မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် လုၵ်ႈၵႃႉၵူႈၵေႃႉ တီႈလီႁၵ်ႉၵူႈၵေႃႉ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ထွမ်ႇလႆႈသဵင်ၵမ်း။ မႂ်ႇသုင်ၶႃႈ။ ယဵၼ်ၶႃႈ။ မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် လုၵ်ႈၵႃႉၵူႈၵေႃႉ တီႈလီႁၵ်ႉၵူႈၵေႃႉ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ထွမ်ႇလႆႈသဵင်ၵမ်း။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႃးယဝ်ႉၶႃႈ မႃးယဝ်ႉၶႃႈ မႃးယဝ်ႉၶႃႈ။ မိူဝ်ႈၼႆႉၵေႃႈ သြႃႇမိူင်းလီ ၼသႃႇလိတိ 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 ဢၼ်ၼႆႉ ၽႂ်လႂ်ၵေႃႈ ဢဝ်ၸႂ်ႉလႆႈၵူႈၵေႃႉၼႃႇ၊ ၽႂ်လႂ်ၵေႃႈ ဢဝ်ၸႂ်ႉလႆႈၵူႈၵေႃႉ။ သြႃႇမိူင်းလီ ပၼ်သူၸဝ်ႈၵူႈၵေႃႉၶႃႈ။ ၼသႃႇလိတိၼႆႉ ပွင်ႇဝႃႈ ႁူဝ်ၸႂ်ၼႃႇ၊ ပွင်ႇဝႃႈ ႁူဝ်ၸႂ်၊ ႁူဝ်ၸႂ်ၸဝ်ႈသီႇဝလိ၊ ႁူဝ်ၸႂ်ၸဝ်ႈသီႇဝလိ၊ ႁူဝ်ၸႂ်ၸဝ်ႈသီႇဝလိ။ ၸဝ်ႈသီႇဝလိၼႆႉ ပဵၼ်ၽႂ်ၼႆ ၸဝ်ႈသီႇဝလိ ပဵၼ်ၸဝ်ႈရႁၼ်းတႃႇ ဢၼ်လၢပ်ႈလီလိူဝ်ပိူၼ်ႈၼႃႇ၊ ဢၼ်လၢပ်ႈလီလိူဝ်ပိူၼ်ႈ ဢၼ်လၢပ်ႈႁႅင်းလိူဝ်ပိူၼ်ႈ၊ လၢပ်ႈၼႆႉ ႁႅင်းလိူဝ်ပိူၼ်ႈ၊ လၢပ်ႈသပ်ႉပၵႃႇ လီလိူဝ်ပိူၼ်ႈ၊ လၢပ်ႈသပ်ႉပၵႃႇ ႁႅင်းလိူဝ်ပိူၼ်ႈၼႃႇ။ ၼႂ်းၽၢႆႇလၢပ်ႈၼႆႉ ထီႉၼိုင်ႈဢႃႉ လၢပ်ႈလီၼႃႇ။ ဢၼ်ၼႆႉ ၽႂ်ဢဝ်ၵႂႃႇၸႂ်ႉၵေႃႈလႆႈၼႃႇ။ ၼသႃႇလိတိ ၼသႃႇလိတိ ၼသႃႇလိတိၼႆႉ ၽႂ်ၸႂ်ႉၵေႃႈလႆႈၼႃႇ။ ပွင်ႇဝႃႈ ႁူဝ်ၸႂ်ၸဝ်ႈသီႇဝလိၼႃႇ၊ ႁူဝ်ၸႂ်ၸဝ်ႈသီႇဝလိ ႁူဝ်ၸႂ်ၸဝ်ႈသီႇဝလိၼႃႇ။ မိူဝ်ႈၼႆႉ သြႃႇမိူင်းလီ တေမႃးပၼ်ၵႃႇထႃႇ ပေႃးၽႂ်လွတ်ႈ ၵေႃႉလႂ်လူဝ်ႇငိုၼ်း ၵေႃႉၼၼ်ႉလွတ်ႈၼႃႇ။ ပေႃးၽႂ်လွတ်ႈၵေႃႈ ၵေႃႉၼၼ်ႉ ငိုၼ်းလႆမႃး၊ ငိုၼ်းၼႆႉမႃး ၵူႈၽၢႆႇၵူႈတၢင်းၼၼ်ႉၵႃႈ၊ ပိူၼ်ႈႁွင်ႉဝႃႈ ငိုၼ်းလႆမႃး။ ငိုၼ်းလႆမႃး ပေႃးၼင်ႇၼမ်ႉၶူင်း၊ လူင်းမႃး ပေႃးၼင်ႇၼမ်ႉပၢင်၊ ၵိၼ်ဢမ်ႇသဵင်ႈ ၸႂ်ႉဢမ်ႇသဵင်ႈ ပေႃးၽႂ်လွတ်ႈၵႃႇထႃႇၼႃႇ။ ၵႃႇထႃႇ ပေႃးတေလွတ်ႈၵႃႇထႃႇၼႆႉ ႁႂ်ႈလွတ်ႈ ၼမေႃးတသ်သ သၢမ်ၵမ်းၼႃႇ။ လွတ်ႈ ၼမေႃးတသ်သ သၢမ်ၵမ်းသေယဝ်ႉ ၸင်ႇၵွႆႈလွတ်ႈၵႃႇထႃႇၼႃႇ။ ၵႃႇထႃႇၼႆႉ ပေႃးတေလွတ်ႈၼႆႉ ႁႂ်ႈဝႃႈ ၼမေႃးတသ်သ သၢမ်ၵမ်းၼႃႇ။ ၵႃႇထႃႇ ႁႂ်ႈလွတ်ႈ ၼမေႃးတသ်သ သၢမ်ၵမ်း။ မႃး မိူဝ်ႈၼႆႉ မႃးပၼ်ၵႃႇထႃႇ ပေႃးၽႂ်ၶႂ်ႈလႆႈငိုၼ်းၵေႃႈလွတ်ႈ၊ ပေႃးၽႂ်လူဝ်ႇငိုၼ်းၵေႃႈလွတ်ႈ ၼၼ်ႉၼႃႇၼေႃႈ။ ၵေႃႉလႂ်လူဝ်ႇငိုၼ်းၵေႃႈ ၵေႃႉၼၼ်ႉလွတ်ႈ၊ ၵေႃႉလႂ်ၶႂ်ႈလႆႈငိုၼ်းၵေႃႈ ၵေႃႉၼၼ်ႉလွတ်ႈၼႃႇ။ လွတ်ႈလႄႈၼႆၵေႃႈ ပေႃးသမ်ႉဢမ်ႇလႆႈၸႂ်ႉသူၸဝ်ႈၼႃႇ၊ ယႃႇပေလွတ်ႈၼႆၵေႃႈ ဢမ်ႇလႆႈႁၢမ်ႈသူၸဝ်ႈ။ လၢတ်ႈၼႄဢထိပ်ႉပႄႇမၼ်း လၢတ်ႈၼႄတီႈပွင်ႇမၼ်း မၼ်းပဵၼ်တၢင်းယုမ်ႇယမ် ႁူဝ်ၸႂ်ၵူၼ်းႁဝ်းၼႃႇ။ ပေႃးဝႃႈ ၵႃႇထႃႇၼႆႉ ပေႃးၽႂ်လွတ်ႈၵေႃႈလႆႈငိုၼ်းၼႃႇ၊ ပေႃးၵေႃႉလႂ်လူဝ်ႇငိုၼ်းၵေႃႈ ၵေႃႉၼၼ်ႉလွတ်ႈ၊ ၽႂ်လႂ်လူဝ်ႇငိုၼ်းၵေႃႈလွတ်ႈလႆႈၼႃႇ၊ ၽႂ်လႂ်ၶႂ်ႈမီးငိုၼ်းၵေႃႈလွတ်ႈလႆႈ။ မၼ်းပဵၼ်ၵႃႇထႃႇႁွင်ႉငိုၼ်းၼႃႇ။ မၼ်းလွတ်ႈၵႃႇထႃႇၵေႃႈလႆႈငိုၼ်း မီးငိုၼ်းၵူၺ်းၼႃႇ။ ပေႃးၽႂ်ပဵၼ်ၵူၼ်းၶႂ်ႈလႆႈငိုၼ်း ပေႃးၽႂ်ပဵၼ်ၵူၼ်းလူဝ်ႇငိုၼ်းၵေႃႈ လွတ်ႈတင်းဝၼ်းတင်းၶိုၼ်းဢေႃႈ၊ လွတ်ႈတႃႇသေႇဢေႃႈ၊ ဝႃႈၸပ်းသူပ်းတႃႇသေႇၼၼ်ႉၼႃႇ။ ၼႃႇ ဝႃႈႁဵတ်းၵၢၼ်ၵေႃႈဝႃႈ ၵႂႃႇတၢင်းၵေႃႈဝႃႈ ႁေႃႈၵႃးၵေႃႈဝႃႈ ႁေႃႈလူတ်ႉၵေႃႈဝႃႈ ႁဵတ်းသင်ၵေႃႈဝႃႈၼႃႇ ဝႃႈတႃႇသေႇၼႃႇ လွတ်ႈယူႇတႃႇသေႇၼၼ်ႉၼႃႇ လွတ်ႈၸပ်းသူတ်ႉတႃႇသေႇၼၼ်ႉၼႃႇ။ ပေႃးဝႃႈၵႂၢမ်းထႆးၼႆႉ ပိူၼ်ႈဝႃႈ ၽႃႇဝၼႃႇပဵၼ်ပၸမ်ၼႆဝႃႈ ၽႃႇဝၼႃႇပဵၼ်ပၸမ်ၼႆ ၽႃႇဝၼႃႇဢၼ်ဝႃႈ လွတ်ႈယူႇတႃႇသေႇၼၼ်ႉၼႃႇ ပဵၼ်ပၸမ် ဢၼ်ဝႃႈ ၵူႈၶိင်ႇၵူႈယၢမ်းဢႃႉ ပေႃးႁဝ်းတၼ်းယူႇၼႆႉၼႃႇ ပိူၼ်ႈဝႃႈ ၵႂၢမ်းတႆးႁဝ်းၵေႃႈဝႃႈ လွတ်ႈတႃႇသေႇၼႃႇ လွတ်ႈတႃႇသေႇ။ မိူဝ်ႈလႂ်ၵေႃႈ ပေႃးႁဝ်းတၼ်းၼႆ ႁဝ်းလွတ်ႈယူႇတႃႇသေႇ လွတ်ႈယူႇတိၵ်းတိၵ်း ဢမ်ႇၵိုတ်းဢမ်ႇလိုဝ်ႈ ဢမ်ႇလႅၵ်ႈလၢႆႈၼႃႇ ယုမ်ႇယမ်ဝႃႈ ၵႃႇထႃႇၽြႃးပဵၼ်ၸဝ်ႈလူင် ပေႃးလွတ်ႈၵေႃႈတိုၼ်းလီဢႃႉ ဝႃႈၼႆၼႃႇ ယုမ်ႇယမ်ဝႆႉၼႂ်းႁူဝ်ၸႂ်။ ပေႃးၽႂ်လူဝ်ႇငိုၼ်းၵေႃႈ လွတ်ႈတိၵ်းတိၵ်းၼႃႇ။ မိူဝ်ႈၼႆႉလွတ်ႈပႆႇမႃးၵေႃႈ မိူဝ်ႈၽုၵ်ႈလွတ်ႈထႅင်ႈ၊ မိူဝ်ႈၽုၵ်ႈလွတ်ႈပႆႇမႃး မိူဝ်ႈႁိုဝ်းလွတ်ႈထႅင်ႈ၊ မိူဝ်ႈႁိုဝ်းလွတ်ႈတိၵ်းၵႃႇထႃႇၼႆႉ ငိုၼ်းပႆႇမႃးၵေႃႈလွတ်ႈထႅင်ႈ လိူဝ်လွတ်ႈဢွၵ်ႇၵႂႃႇတိၵ်းတိၵ်းဢႃႉ။ ပဵၼ်ၵႃႇထႃႇလီ ဢၼ်ပီႈၼွင်ႉၼႂ်းမိူင်းထႆးပိူၼ်ႈ လွတ်ႈၵၼ်ၼႃႇ။ ၼႆႉၵေႃႈ သြႃႇမိူင်းလီ ဢဝ်မႃးပၼ် ၽူႈထွမ်ႇငိၼ်းႁဝ်းၶဝ် ၽႂ်လႂ်ၶႂ်ႈလႆႈငိုၼ်း ၽႂ်လႂ်ၶႂ်ႈမီးငိုၼ်း ၵေႃႈဢဝ်ၵႂႃႇလွတ်ႈလႆႈၼႃႇ ဢဝ်မႃးပိုၼ်ၽႄႈဢဝ်ၶႃႈ။ ဝႃႈၸိူင်ႉၼႆၶႃႈၼႃႇ။ ဝႃႈလီလီငၢမ်းငၢမ်းၼႃႇ။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢိတိ ဢိတိ ဢိတိပိသေႃး ၽၵဝႃႇ။ ဢိတိပိသေႃး ၽၵဝႃႇ။ ဢိတိပိသေႃး ၽၵဝႃႇ။ ဢိတိ ပူႇၸႃႇ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယၢတ်ႇတြႃႇယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ၼႃႇ ဝႃႈၸိူင်ႉၼႆၼႃႇ ငၢႆႈငၢႆႈၵူၺ်း ဝႃႈၸပ်းသူပ်းၸပ်းပၢၵ်ႇ ၵႂႃႇတၢင်းလႂ်ၵေႃႈဝႃႈ ၵႂႃႇတၢင်းလႂ်ၵေႃႈဝႃႈ ယူႇတီႈလႂ်ၵေႃႈဝႃႈ ၵေႃႉလႂ်ဝႃႈလႆႈ ၵေႃႉလႂ်လွတ်ႈယူႇတႃႇသေႇ ငိုၼ်းၵေႃႈ မႃးၵူႈၽၢႆႇၵူႈတၢင်းဢႃႉ ၼႃႇ။ ထွမ်ႇတူၺ်းထႅင်ႈၼေႃႈ။ ဢိတိပိသေႃး ၽၵဝႃႇ။ ဢိတိပိသေႃး ၽၵဝႃႇ။ ဢိတိပိသေႃး ၽၵဝႃႇ။ ဢိတိ ပူႇၸႃႇ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယၢတ်ႇတြႃႇယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ၼႃႇ ဝႃႈၸိူင်ႉၼႆၵူၺ်း ငၢႆႈငၢႆႈၵူၺ်း။ မေႃၼေႃႈ ဝႃႈၵႃႈၼႆႉတႄႉ မေႃငၢႆႈၼေႃႈ။ ႁႂ်ႈၽူႈထွမ်ႇငိၼ်းႁဝ်းၶဝ် ပဵၼ်ၵူၼ်းမီးငိုၼ်းမီးၶမ်း ၵူႈၵေႃႉၵူႈၸဝ်ႈၼႃႇ လွတ်ႈၵႃႇထႃႇ ၼႃႇ လွတ်ႈၵႃႇထႃႇ။ ပေႃးဝႃႈ မိူင်းထႆးၼႆႉ ပိူၼ်ႈဝႃႈ ပေႃးၽႂ်ပဵၼ်ၵူၼ်းသူတ်ႇမူၼ်း ၵူၼ်းၵေႃႉၼၼ်ႉ ပဵၼ်ၵူၼ်းလၢပ်ႈလီ ၼႆဝႃႈ။ ပေႃးၵႂၢမ်းတႆးႁဝ်းၵေႃႈဝႃႈ ၵေႃႉလႂ်ၵႆႉလွတ်ႈၵႃႇထႃႇ ၵေႃႉလႂ်ၵႆႉဝႆႈၽြႃး ၵေႃႉၵူၼ်းၼၼ်ႉၵေႃႈ ပဵၼ်ၵူၼ်းလၢပ်ႈလီ ဝႃႈၼႆ။ ပိူၼ်ႈလွတ်ႈၵႃႇထႃႇ ဝႆႈၽြႃး ၵူႈၶမ်ႈၵူႈၼႂ်ၼႃႇ။ ဢိတိပိသေႃး ၽၵဝႃႇ။ ဢိတိပိသေႃး ၽၵဝႃႇ။ ဢိတိပိသေႃး ၽၵဝႃႇ။ ဢိတိ ပူႇၸႃႇ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယၢတ်ႇတြႃႇယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ၼႃႇ ငၢႆႈငၢႆႈၵူၺ်း ဝႃႈၵႃႇထႃႇၼႆႉ ဝႃႈတႃႇသေႇၼႃႇ ဝႃႈၸပ်းသူပ်း ဝႃႈၸပ်းတူဝ် ၵႂႃႇတၢင်းလႂ်ၵေႃႈဝႃႈ ယူႇတီႈလႂ်ၵေႃႈဝႃႈၼႃႇ။ ဢိတိပိ သေႃး ၽၵဝႃႇ၊ ဢိတိပိ သေႃး ၽၵဝႃႇ၊ ဢိတိပိ သေႃး ၽၵဝႃႇ။ ဢိတိ ပူႇၸႃႇ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယတြႃႇ ယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယတြႃႇ ယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယတြႃႇ ယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယတြႃႇ ယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယတြႃႇ ယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယတြႃႇ ယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယတြႃႇ ယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ လႅဝ်ၼႃႇ လႅဝ်ၶႃႈ။ တႅမ်ႈဝႆႉၼႃႇ ပေႃးၽႂ်ဢမ်ႇတွင်းၵေႃႈ တႅမ်ႈဝႆႉ။ ပေႃးၽႂ်ဢမ်ႇတွင်းၵေႃႈ တႅမ်ႈဝႆႉ။ ၵမ်းၼႆႉ ၵႃႇထႃႇလီလီၵေႃႈ သွၼ်ပၼ်ၼႃႇ၊ ၵႃႇထႃႇမီးငိုၼ်းမီးၶမ်းၵေႃႈ သွၼ်ပၼ်ၼႃႇ။ ၵမ်းၼႆႉ ၸၢင်ႈမႃးတေၼႄ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ပေႃးၵႂၢမ်းၶႄႇၼႆႉ ပိူၼ်ႈႁွင်ႉဝႃႈ เทพเจ้าแห่งโชคลาภ ၼႆဝႃႈ၊ เทพเจ้าแห่งโชคลาภ ၼႃႇ၊ เทพเจ้าแห่งโชคลาภ ၼႃႇ ပေႃးၵႂၢမ်းၶႄႇ။ 星辰爷 星辰爷 星辰爷။ ပေႃးဝႃႈ ၵႂၢမ်းတႆးႁဝ်းၵေႃႈဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸဝ်ႈဢၼ်ပၼ်ၸူၵ်ႈပၼ်လၢပ်ႈ ၸဝ်ႈဢၼ်ပၼ်လၢပ်ႈလီ ပွင်ႇဝႃႈၸိူင်ႉၼၼ်ၵႃႈ။ ပေႃးၵႂၢမ်းတႆးႁဝ်းတႄႉ ၸဝ်ႈဢၼ်ပႂ်ႉငိုၼ်းပႂ်ႉၶမ်း ၸဝ်ႈဢၼ်ပၼ်လၢပ်ႈသပ်ႉပၵႃႇဢၼ်လီၼႃႇ၊ ၸဝ်ႈမႃႉငိုၼ်း ၸဝ်ႈမႃႉၶမ်းပၼ်ႁဝ်း လႄႈၵေႃႈ ပၼ်လၢပ်ႈသပ်ႉပၵႃႇဢၼ်လီပၼ်ႁဝ်း ႁဵတ်းၼႆၵႃႈၼႃႇ။ ပေႃးဝႃႈ ၼႆႉၼႃႇ မီးဝႆႉၼႂ်းၵွပ်ႇ၊ ဢၼ်ၼႂ်းၵွပ်ႇၼႆႉ မီးပႃးၸိုဝ်ႈဝတ်ႉ ႁဵတ်းၼႆ၊ ဝတ်ႉလႂ်ႁဵတ်း ၵျွင်းလႂ် ဝတ်ႉလႂ် တမ်ႇပူၼ်းလႂ် ဢမ်းၽိူဝ်းလႂ် ၸင်ႇဝတ်ႉလႂ်ၼႆႉ မီးဝႆႉပႃးလိၵ်ႈၵမ်းလဵဝ်ၼႆႉ။ ၼႆႉပဵၼ်ၵွပ်ႇမၼ်းၼႃႇ၊ မီးပဵၼ်ၵွပ်ႇမၼ်း။ ပေႃးႁဝ်းမႃးပိုတ်ႇႁဵတ်းၼႆၼႃႇ၊ ႁဝ်းပိုတ်ႇႁဵတ်းၼႆ ၵေႃႈႁၼ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မီးဝႆႉၼႂ်းၵွပ်ႇ။ ၵမ်းၼႆႉသမ်ႉ ဢဝ်ဢွၵ်ႇမႃးတၢင်းၼွၵ်ႈ ၼႆႉ ဢဝ်ဢွၵ်ႇမႃးၵေႃႈ ၶႅမ်ႉထူၼ်ႈၼႃႇ ၼႆႉ ၼႆႉ ၶႅမ်ႉထူၼ်ႈ ၶႅမ်ႉထူၼ်ႈ ႁၢင်ႈလီထူၼ်ႈ ႁၢင်ႈလီတႄႉတႄႉ ၶႅမ်ႉတႄႉတႄႉ ၼႃႇ။ ဢၼ်ၼႆႉ ႁဵတ်းတီႈၵျွင်း ၼႃႇ။ ပေႃးၽႂ်ၶႂ်ႈလႆႈ ၵပ်းသိုပ်ႇမႃး ဢၼ်ၼႆႉ တႃႇႁွႆႈၶေႃးၼႃႇ ႁွႆႈၶေႃး ၸပ်းတူဝ်ၸပ်းၶိင်းဝႆႉၼႃႇ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႇ။ တႃႇႁွႆႈၶေႃး ၸပ်းတူဝ်ၸပ်းၶိင်းဝႆႉၼေႃႈ။ မႂ်ႇသုင်ၶႃႈ။ ဢေႃႈ ဢေႃႈ ဢမ်ႇႁူႉၵူၺ်း ပေႃးၸႃႉ ဢမ်ႇလႆႈယူႇတီႈၼၼ်ႈၼႃႇၵူၺ်း တေႃႈလဵဝ်တႄႉ။ ပေႃးတူၺ်းဢၼ်ၼၼ်ႉၼႃႇ ဢမ်ႇၸၢင်ႈတူၺ်းပၼ်။ ပေႃးၸႃႉမႃးထၢႆႇထွတ်ႈသူတ်းဢဝ်တေႃႈလဵဝ်။ ဝၼ်းၼၼ်ႉ တႅမ်ႈမိူဝ်းႁႃႉ။ ဢေႃႈ မိူဝ်ႈၼၼ်ႉ လႆႈတႅမ်ႈဝႆႉႁႃႉ။ ပေႃးပဵၼ်လိူၼ်မႂ်ႇ ႁႂ်ႈပဵၼ်ဝၼ်းၽတ်း ႁႂ်ႈတဵင်ႈပဵၼ်ဝၼ်းလီဢဝ်ဝႃႈ။ ၼႃႇ ပဵၼ်ၼၼ်ၼႃႇ ပေႃးပဵၼ်လိူၼ်မႂ်ႇ ႁႂ်ႈပဵၼ်ဝၼ်းၽတ်း ႁႂ်ႈလီဢဝ်ဝႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ မႂ်ႇသုင်ၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃႈ။ ဢၼ်ၼႆႉသမ်ႉပဵၼ် ၸဝ်ႈဢုပၵုတ်ႈၼႃႇ၊ ၸဝ်ႈဢုပၵုတ်ႈ ၸဝ်ႈဢုပၵုတ်ႈ ပေႉၽေးၼႃႇ၊ ၸဝ်ႈဢုပၵုတ်ႈ ပေႉၽေး။ ဢၼ်ၼႆႉ ဢဝ်မိုဝ်းၸူၵ်းသပိတ်ႈဝႆႉဢႃႈ၊ ဢဝ်မိုဝ်းၸူၵ်းသပိတ်ႈဝႆႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸဝ်ႈဢုပၵုတ်ႈ ပေႉၽေး။ ၼႆႉပႃး မီးပႃးၵျွင်းၶႃႈ၊ ၵျွင်းလဵဝ်ၵၼ်ၼႃႇ၊ ၵျွင်းႁဵတ်းဢၼ်ၼၼ်ႉၼႃႇ။ မီးၸိုဝ်ႈၵျွင်းႁႂ်ႈၼႆႉ၊ ပိူဝ်ႇထူဝ်းၵေႃႈမီး ၸိုဝ်ႈၵျွင်းၵေႃႈမီးၼႃႇ။ ယဝ်ႉၵေႃႈ ပေႃးဢဝ်ဢွၵ်ႇမႃး ဢၼ်ၼႆႉပဵၼ်ငိုၼ်းၶႃႈၼႆႉ၊ ပဵၼ်ငိုၼ်းၶႃႈ။ ၼႆႉၶႃႈ ဢၼ်ၼႆႉ တႃႇႁွႆႈၶေႃးၶႃႈၼႆႉ။ ၼႆႉၵေႃႈ ၶႅမ်ႉၵႄႈ ၶႅမ်ႉတႄႉတႄႉၶႃႈ။ မီးၸဝ်ႈဢုပၵုတ်ႈ ယဝ်ႉၵေႃႈ မီးၸဝ်ႈသီႇဝလီႇ ၼႃႇ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႆၶႃႈ၊ မီးသၢမ်မဵဝ်း။ ဢၼ်ၼႆႉ ၸဝ်ႈဢုပၵုတ်ႈ ၸဝ်ႈသီႇဝလီႇ၊ ဢၼ်ၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼေႃႈ၊ မီးသၢမ်မဵဝ်းၶႃႈ။ ဢၼ်ၼႆႉ တႃႇႁွႆႈၶေႃးၶႃႈၼႆႉ၊ ႁွႆႈၶေႃး သၢႆသၢႆႁွႆႈၶေႃးၵေႃႈလႆႈ၊ ဢမ်ႇၼၼ်ၵေႃႈ ႁဵတ်းၼႂ်းသွင်ႇၸပ်းတူဝ်ၵေႃႈလႆႈၼႃႇ။ ဢူဝ်ႈ ၵႃႇထႃႇတႄႉ ၼမ် ၵူၺ်းၵႃႈ မၼ်းယၢဝ်းၼႃႇ ဝႆႉၵွၼ်ႇ။ မီးလႂ် ၸွင်ႇမီးပီႈၼွင်ႉထၢမ်သင်ၵမ်းၼႆႉ တူၺ်းၶေႃႈၵႂၢမ်းမၼ်းတႅမ်ႈၶဝ်ႈမႃးၵမ်း။ ပေႃးမီးႁႂ်ႈ ပေႃးမီးထၢမ်သင်ၵေႃႈလႆႈဢႃႈ၊ ပေႃးမီးၽႂ်ထၢမ်သင်ၵေႃႈ ၵႃႈၼႆႉဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ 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 မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ သႃႇထု သႃႇထုၶႃႈ ဢေႃႈၶႃႈ သႃႇထု သႃႇထုၶႃႈ။ ပေႃႈသြႃႇႁဝ်း ဢမ်ႇပႆႇတၼ်းလႆႈမူတ်းၶႃႈ။ ဢေႃႈ ဢမ်ႇတၼ်းလႆႈမူတ်းၶႃႈ မိူဝ်ႈၵႆႈၼႆႉ။ မႃး ဢၢၼ်ႇထႅင်ႈပႅၼ်ႇ ဢၢၼ်ႇထႅင်ႈသၢမ်ပႅၼ်ႇ ပေႃးဢမ်ႇတၼ်းလႆႈမူတ်းၵေႃႈ ဢၢၼ်ႇထႅင်ႈသၢမ်ပႅၼ်ႇၼေႃႈ။ တႅမ်ႈဝႆႉ တႅမ်ႈဝႆႉ ဝၼ်းၼႆႉၵေႃႈ တႅမ်ႈဝႆႉ။ ပေႃးသြႃႇတင်ႈၸႂ်မႃးပၼ်ၼေႃႈ တေလႆႈတႅမ်ႈႁႂ်ႈလႆႈၼႃႇ။ တႅမ်ႈထိူင်းထိူင်း တႅမ်ႈၶႅမ်ႉၶႅမ်ႉ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼႃႇ ၵႃႇထႃႇၵူႈမဵဝ်းၵူႈမဵဝ်း လွတ်ႈၼမေႃးတသ်သ သၢမ်ၵမ်းသေယဝ်ႉ ၸင်ႇၵွႆႈလွတ်ႈၼႃႇ။ ၵမ်းၼႆႉ လွတ်ႈၵႃႇထႃႇ။ ဢိတိပိ သေႃး ၽၵဝႃႇ၊ ဢိတိပိ သေႃး ၽၵဝႃႇ၊ ဢိတိပိ သေႃး ၽၵဝႃႇ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယတ်ႉတရႃႇ ယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယတ်ႉတရႃႇ ယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယတ်ႉတရႃႇ ယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ။ ယတ်ႉတရႃႇ ယၢမ်းလီ ဝၼ်းသႂ် မႃႇရသီႇ သဝတ်ႉတိ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ ယၢတ်ႇတြႃႇယၢမ်းလီ ဝၼ်းသႂ်မႃႇရသီႇ သဝတ်ႉတီႇ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ ယၢတ်ႇတြႃႇယၢမ်းလီ ဝၼ်းသႂ်မႃႇရသီႇ သဝတ်ႉတီႇ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ ယၢတ်ႇတြႃႇယၢမ်းလီ ဝၼ်းသႂ်မႃႇရသီႇ သဝတ်ႉတီႇ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ ယၢတ်ႇတြႃႇယၢမ်းလီ ဝၼ်းသႂ်မႃႇရသီႇ သဝတ်ႉတီႇ လႃႇၽေႃး ၼမေႃး ပုတ်ႉထႃႇယ။ ဢိတိ ပူႇၸႃႇ ၸ မႁႃႇရႃႇၸႃႇ သပ်ႉပသၼေႇႁႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး မမ ယၢတ်ႇတြႃႇယၢမ်းလီ ဝၼ်းသႂ်မႃႇရသီႇ သဝတ်ႉတီႇ လႃႇၽေႃး ၼမေႃး ပုတ်ႉထႃႇယ။ သႃႇထု သႃႇထု သႃႇထု။ ၵႃႇထႃႇမီးငိုၼ်းမီးၶမ်းၶႃႈ လွတ်ႈလႃႈ။ ၵႃႇထႃႇမီးငိုၼ်းမီးၶမ်းၼႃႇ ၽႂ်လႂ်လွတ်ႈၵေႃႈလႆႈငိုၼ်းၼႃႇ။ ၵမ်းၼႃႈ ႁေႃးတူၺ်းၵွၼ်ႇ ၶေႃႈၵႂၢမ်းတီႈတႅမ်ႈၶဝ်ႈမႃးၼႆႉ ဝႃႈႁိုဝ်ၼႆ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ သဝတ်ႉတီႇၶႃႈ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ သႃႇထုၶႃႈ သႃႇထုၶႃႈ ဢေႃႈၶႃႈ သႃႇထုၶႃႈၼေႃႈ မႂ်ႇသုင်ၶႃႈ။ ပေႃးၼၼ်ၵေႃႈ ၸူမ်းမႃးၼႃႇ။ ဝႃႈထႅင်ႈ မႂ်ႇသုင်ၶႃႈ ပေႃႈသြႃႇ မၢႆၽူင်း 0816288266 ၸွင်ႇလီၶႃႈ။ ဢၼ်ၼႆႉ လူဝ်ႇႁႃမႂ်ႇၶႃႈဢေႃႈ။ လူဝ်ႇႁႃမႂ်ႇ။ ပေႃးဝႃႈမီး 81 18 ၼႆႉ ပိူၼ်ႈၸႂ်ႉၶႃႈ။ 18 81 ပိူၼ်ႈၸႂ်ႉ၊ 12 21 ပိူၼ်ႈၸႂ်ႉ၊ 13 31 ၵေႃႈပိူၼ်ႈၸႂ်ႉ၊ 27 72 ၵေႃႈပိူၼ်ႈၸႂ်ႉ၊ 37 73 ၵေႃႈပိူၼ်ႈၸႂ်ႉ၊ 67 76 ၵေႃႈပိူၼ်ႈၸႂ်ႉၼႃႇ။ ပေႃးၸိူင်ႉၼၼ်ၵေႃႈ ဢၼ်တီႈပေႃႈသြႃႇဝႃႈပိူၼ်ႈၸႂ်ႉၵေႃႈ ဝႄႈႁေၼႃႇ။ ပိူၼ်ႈဝႃႈ လိူၵ်ႈၸႂ်ႉဢၼ်လီမၼ်းၼႃႇ၊ လိူၵ်ႈၸႂ်ႉဢၼ်လီ ပုၼ်ႈတႃႇၸၢတ်ႈပၢၼ်ႁဝ်းတေလႆႈလီ ပုၼ်ႈတႃႇၽဝႁဝ်းတေလႆႈလီ ႁဝ်းပဵၼ်တီႈပိုင်ႈတူဝ်ႁဝ်းၼႃႇ၊ ႁဝ်းပဵၼ်တီႈပိုင်ႈတူဝ်ႁဝ်း၊ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ၊ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ ၼႆဝႃႈ တွင်းဝႆႉလႃႈ။ တူဝ်ၸဝ်ႈၵဝ်ႇၼႆႉ ပဵၼ်တီႈပိုင်ႈတူဝ်ၵဝ်ႇၼႃႇ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႃႇ၊ ၵႂၢမ်းပႃႇလိဝႃႈၼၼ်ၼႃႇ။ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇၼႃႇ။ လိူၵ်ႈဢၼ်လီလီၸႂ်ႉၼႃႇ။ 0979956853 ဢၼ်ၼႆႉလီၶႃႈဢေႃႈ၊ လီတႄႉတႄႉၶႃႈ ၼႆႉတႄႉ လီတႄႉတႄႉ။ 0617278578 ဢၼ်ၼႆႉ ႁႃမႂ်ႇၶႃႈ။ 0991464988 ဢၼ်ၼႆႉ ၸႂ်ႈလႄႈၶႃႈ။ ၸႂ်ႈလႄႈၶႃႈ။ ထၢမ်ၶဝ်ႈမႃးၶႃႈ၊ ပေႃးၶႂ်ႈထၢမ်မၢႆၾူၼ်းၵေႃႈ ထၢမ်ၶဝ်ႈမႃးၼႃႈ။ တၼ်း တေႃႈလဵဝ်ၼႆႉ တၼ်းၼႃႈၶႃႈၼႆႉ၊ တၼ်းယဝ်ႉၶႃႈ၊ တေႃႈလဵဝ်ၼႆႉ တၼ်းယဝ်ႉၶႃႈ။ ထၢမ်ၶဝ်ႈမႃးၶႃႈ၊ ပေႃးၶႂ်ႈထၢမ်တူၺ်းမၢႆၾူၼ်း 0617183728 ႁႃမႂ်ႇၶႃႈ ႁႃမႂ်ႇ။ ၵမ်းၼႃႈ ပေႃးပဵၼ်ၼႆတႄႉ မီးၵူၼ်းထၢမ်ၼမ်ဝႆႉၼႆ တေၵႂႃႇဢဝ်ၵွၵ်းၼမ်ႉမႃးၵိၼ်ၼမ်ႉႁႂ်ႈၵမ်း ယွၼ်းဢၶႂၢင်ႉႁႂ်ႈ 1 မိၼိတ်ႉ ဢဝ်ၵွၵ်းၼမ်ႉၵမ်း ၵွၵ်းၼမ်ႉလႆႈမႃးဝႆႉၼႆႉ လွမ်တူၺ်းမီးတႄႉတဝ်ႈ မီးၵွၵ်း ၸၢင်ႈၵိၼ် ဢဝ်ၵွၵ်းၼမ်ႉၵမ်းၼႃႈ။ မႂ်ႇသုင်ၶႃႈ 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 မႃးၶႃႈ မႃးၶႃႈ မႂ်ႇသုင်ၶႃႈ မႃးၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶူဝ်းသၼႃးၶၢႆပႃးႁႂ်ႈၵႃႈပၼ်ၼႆၵေႃႈ ၼႆၶႃႈ ပေႃးၽႂ်ၶႂ်ႈၵိၼ် ပေႃးၽႂ်ၶႂ်ႈၵိၼ် ၼမ်ႉမၢၵ်ႇၸၢင်ႈ ဢၼ်ၼႆႉ ပေႃႈသြႃႇၵေႃႈၶၢႆၶႃႈ ၼႆႉ ၶၢႆပဵၼ်ႁေႃႇ ပဵၼ်ႁေႃႇၼေႃႈ။ ဢၼ်ၼႆႉၵေႃႈ ၼႆႉၶႃႈၼႆႉ ၼမ်ႉမၢၵ်ႇၸၢင်ႈ ဢၼ်ၼႆႉၵေႃႈၶၢႆၶႃႈၼႆႉ ႁေႃႇလူင်ၵေႃႈၶၢႆ ႁေႃႇဢွၼ်ႇၵေႃႈၶၢႆ ယဝ်ႉၵေႃႈ ၼမ်ႉပဵၼ်ၸိူင်ႉၼႆၶႃႈ ၼမ်ႉပဵၼ်ၸိူင်ႉၼႆ ၼႆႉ ဢၼ်လဵဝ်ၵၼ်ၶႃႈၼႆႉ။ ပေႃးဝႃႈ ၽူႈထွမ်ႇငိၼ်းႁဝ်းၶဝ် ၶႂ်ႈၵိၼ်ၵေႃႈ သင်ႇမႃးၼႃႈ ႁႂ်ႈလႆႈသူင်ႇပၼ်ထိုင်တီႈၵမ်းလဵဝ်ၼႆႉ။ ၼမ်ႉမၢၵ်ႇၸၢင်ႈ ဢၼ်ပဵၼ်မဵတ်ႉၵေႃႈမီးၶႃႈ ပဵၼ်မဵတ်ႉၵေႃႈမီး။ ပဵၼ်မဵတ်ႉၵေႃႈမီး ပဵၼ်ၽွင်ၵေႃႈမီး။ ပိူၼ်ႈႁွင်ႉဝႃႈ ဢၼ်ပဵၼ်မဵတ်ႉၼႆႉ ၶဝ်ႁွင်ႉဝႃႈ ဝီႇတႃႇမိၼ်ႇၼႃႇ ဝီႇတႃႇမိၼ်ႇ ပဵၼ်ယႃႈဝီႇတႃႇမိၼ်ႇ ဢၼ်ပဵၼ်မဵတ်ႉၼႃႇ။ ၼႆႉသမ်ႉပဵၼ်ၽွင် ၼႆႉသမ်ႉၵေႃႈပဵၼ်ဝီႇတႃႇမိၼ်ႇယူႇ ၵူၺ်းၼႃႇၵေႃႈ ၸွင်ႇၵိၼ်လဵၼ်ႈလဵၼ်ႈၼၼ်ႉၵႃႈ ပဵၼ်တၢင်းၵိၼ်လဵၼ်ႈၼႃႇ ပဵၼ်တၢင်းၵိၼ်လဵၼ်ႈၵူၺ်း မၼ်းဢမ်ႇၸႂ်ႈယႃႈၼႃႇ မၼ်းဢမ်ႇၸႂ်ႈယႃႈ ပဵၼ်လွင်ႈၵိၼ်လဵၼ်ႈလဵၼ်ႈၵူၺ်းၼႃႇ။ ဝၢၼ်ထူၼ်ႈ။ ၵမ်း ယွၼ်းၼႃႈၶၢင်ႈၵိၼ်ၼႃႇ မႄႈၵမ်း ပိူၼ်ႈၼႆႉၵေႃႈ ၵမ်းၼႆႉ လႆႈလၢတ်ႈလႄႈ ၶႂ်ႈထၢမ်သင်မႃးၵေႃႈ မိူဝ်ႈၵႆႈၼႆႉ ႁွတ်ႈတီႈ 18 ၼေႃႈ၊ ႁွတ်ႈတီႈ 18 18 ၼႄႇ မႃးၶိုၼ်းပႅတ်ႈ ၼႄႇ မိူဝ်ႈၵႆႈၼႆႉ ႁေႃး 18 ၼႆႉၶႃႈ 0816288266 ဢၼ်ၼႆႉ ႁႃမႂ်ႇၶႃႈၼႃႇ။ ၵမ်းၼႆႉ သိုပ်ႇၵႂႃႇထႅင်ႈ 0979956853 ဢၼ်ၼႆႉ လီၶႃႈ။ 0617278578 ဢၼ်ၼႆႉ ႁႃမႂ်ႇၶႃႈ။ 0991464988 ဢၼ်ၼႆႉ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ 0617183728 ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ မႂ်ႇသုင်ၶႃႈၼေႃႈ။ 0613740580 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 0971663258 ၼေႃႈ၊ ဢၼ်ၼႆႉ ၸႂ်ႉလႆႈၶႃႈၼေႃႈ၊ မႂ်ႇသုင်ၶႃႈ။ 0657365337 ဢၼ်ၼႆႉ ႁႃမႂ်ႇၶႃႈ။ 08632848878 ၼႆႉ ၶႅမ်ႉဢဝ်ၼႆႉ 878 ၼႆႉ မီးငိုၼ်းၼမ်မႃးၼႃႇ။ ယိၼ်းၸူမ်းၼမ်ၼမ်ၶႃႈ ၼႆၶႃႈၼေႃႈ။ ၶႃႈ ယိၼ်းၸူမ်းမိူၼ်ၵၼ်ၶႃႈ။ 0814918920 ဢၼ်ၼႆႉ ႁႃမႂ်ႇၼႃႇ။ 0947866891 ဢၼ်ၼႆႉ ၸႂ်ႉလႆႈၶႃႈ။ 0642354688 ဢၼ်ၼႆႉ ၸႂ်ႉလႆႈၶႃႈ။ 0992299765 ဢၼ်ၼႆႉ ႁႃမႂ်ႇၶႃႈ။ ယဝ်ႉၵေႃႈ 0981689489841 ဢၼ်ၼႆႉ ႁႃမႂ်ႇၶႃႈ။ 0886353356 ဢၼ်ၼႆႉ ၸႂ်ႉလႆႈၶႃႈ။ မႂ်ႇသုင်ၶႃႈ။ 0861889107 ဢၼ်ၼႆႉ ႁႃမႂ်ႇၶႃႈၼႃႇ။ မူတ်းၼႃႇ ႁဝ်းမူတ်း ႁဝ်းၵူႈၵေႃႉ။ 0635274453 ဢၼ်ၼႆႉ မီး 27 ၼေႃႈ၊ ပေႃးမီး 27 ၼႆႉ လူဝ်ႇႁႃမႂ်ႇၶႃႈ ႁႃမႂ်ႇ။ 06335538 ဢၼ်ၼႆႉ ၸႂ်ႉလႆႈၶႃႈ။ ပိူဝ်ႇတီႈ ၶၢႆမီးရႃးၶႃးၵႃႈႁိုဝ် ရႃးၶႃး 1,500 ရႃးၶႃး 2,000။ 0824578498 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ ပေႃႈသြႃႇႁဝ်းၶႃႈ မႂ်ႇသုင်ၶႃႈ ပီႈၼွင်ႉမိူင်းယႆ ပီႈၼွင်ႉမိူင်းတႆး မႂ်ႇသုင်ၶႃႈ။ သႃႇထု သႃႇထုၶႃႈ သႃႇထု သႃႇထု မိူၼ်ၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ သဝၢတ်ႇတီႇၶႃႈ သဝၢတ်ႇတီႇၶႃႈ မိူၼ်ၵၼ်ၶႃႈ။ သဝၢတ်ႇတီႇၶႃႈ သဝၢတ်ႇတီႇၶႃႈ မိူၼ်ၵၼ်ၼေႃႈ။ မႂ်ႇသုင်ၶႃႈ။ 0641958623 ဢၼ်ၼႆႉ ၸႂ်ႉလႆႈၶႃႈၼႃႈ။ ပေႃးမႃးသိုဝ်ႉတီႈပေႃႈသြႃႇၼႆႉ ပေႃးဝႃႈ 1500 ၼႆၵေႃႈ သပၢႆးၸႂ် တေႃႇၸူဝ်ႈသၢၵ်ႈဢႃႈ လီၵူႈမဵဝ်း တေႃႇၸူဝ်ႈသၢၵ်ႈ။ ပေႃးဝႃႈ 2000 ၼႆၵေႃႈ 2000 ၵေႃႈ လီၵူႈမဵဝ်း လီတေႃႇၸူဝ်ႈသၢၵ်ႈ လီၵူႈတၢင်းၼႃႇ လီၵူႈမဵဝ်း လီၵူႈတၢင်း။ 0823634948 ဢၼ်ၼႆႉၵေႃႈ လီၶႃႈ လီတႄႉတႄႉၶႃႈၼႃႇ။ ရႃးၶႃးသူင်ႇ ရႃးၶႃး 2000 ဝႃႈ 2000 ၵေႃႈလီၼႃႇ 1500 ၵေႃႈလီၼႃႇ မၼ်းလီမိူၼ်ၵၼ်ၶႃႈ။ 0825478498 ဢၼ်ၼၼ်ႉလီၶႃႈ။ ပေႃးႁဝ်းသိုဝ်ႉ ပိူဝ်ႇထူဝ်းရသပ်းၼႆႉ ႁႂ်ႈမီးတူဝ်ငိုၼ်းၼၼ်ႉၼႃႇ။ ပေႃးမီးတူဝ်ငိုၼ်းၼႆ ပွင်ႇဝႃႈလီဢႃႈၼႃႇ။ ႁႂ်ႈလီၵူႈတူဝ် လီၵူႈတူဝ်ၵေႃႈ ႁႂ်ႈမီးတူဝ်ငိုၼ်း။ တူဝ်ငိုၼ်းဢၼ်ဝႃႈၼၼ်ႉ သွင်တူဝ် သွင်တူဝ်ၸပ်းၵၼ်ၼႃႇ တူဝ်ငိုၼ်းၼႆႉၼႃႇ။ 2442၊ 3663၊ 1551၊ 7887၊ 4664၊ 5665၊ 9669 ၸိူဝ်းၼႆႉ ပိူၼ်ႈႁွင်ႉဝႃႈ တူဝ်ငိုၼ်းၼႃႇ တူဝ်ငိုၼ်း။ ႁႂ်ႈမီးတူဝ်ငိုၼ်းၼၼ်ႉၼႃႇ လီတင်း 10 တူဝ်။ ဢဝ်မႃးၶူဝ်းသၼႃးၶၢႆပၼ်ၼႃႇ ပီႈၼွင်ႉတႆးၶႃႈလႄႈ ဢဝ်ၵႂႃႇ လီတင်း 10 တူဝ်ၶႃႈ။ ပေႃးလီတင်း 10 တူဝ် သမ်ႉမီးတူဝ်ငိုၼ်းၼႆ ပွင်ႇဝႃႈလီၼႃႇ ပိူဝ်ႇထူဝ်းၼႆႉၼေႃႈ။ ပေႃးႁဝ်းသိုဝ်ႉပိူဝ်ႇထူဝ်း ဢၼ်လမ်ႇလွင်ႈၼႆႉ လူဝ်ႇတူၺ်း ၼပ်ႉဢဝ်သၢမ်တူဝ် သၢမ်တူဝ်ၼႆႉ ပိူၼ်ႈႁွင်ႉဝႃႈ ရႁတ်ႉၼႃႇ သၢမ်တူဝ်ၼႆႉ 089၊ 099၊ 095 ဢၼ်ၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်းၼႃႇ ရႁတ်ႉမၼ်းၼႃႇ။ ၵမ်းၼႆႉ ၼပ်ႉဢဝ်တူဝ်ထီႉသီႇ တူဝ်ထီႉႁႃႈၼႆႉ ၼႃႇ သွင်တူဝ်ၼႆႉ လမ်ႇလွင်ႈသုတ်းဢႃႈ။ တူဝ်ထီႉသီႇ တူဝ်ထီႉႁႃႈၼႆႉ လမ်ႇလွင်ႈသုတ်းသုတ်း။ ပေႃးဝႃႈ သွင်တူဝ်ၼၼ်ႉ ပဵၼ်ႁိုဝ်ၵေႃႈ ပဵၼ်ၼၼ်ၼႃႇ ၵူၼ်းႁဝ်းၼႆႉၼႃႇ။ ၼႆႉပဵၼ်တူဝ်ႁဝ်းၼႃႇ တူဝ်ထီႉသီႇ တူဝ်ထီႉႁႃႈၼႆႉ ပဵၼ်တူဝ်ႁဝ်း။ ၵမ်းၼႆႉ ပေႃးၵႂႃႇ သီႇတူဝ်တၢင်းလင်ၼၼ်ႉသမ်ႉ ပဵၼ်ၽၵ်းတူငိုၼ်းၼႃႇ။ ၵမ်းၼႆႉ သီႇတူဝ်တၢင်းလင်ၼႆႉ ပဵၼ်ၽၵ်းတူငိုၼ်း။ သီႇတူဝ်တၢင်းလင်ၼႆႉ ပိူၼ်ႈႁွင်ႉဝႃႈ ၽၵ်းတူငိုၼ်း ၽၵ်းတူငိုၼ်း ၽၵ်းတူၶမ်းဢႃႈ။ ပေႃးတေမီးငိုၼ်းၵေႃႈ တေမီးၵႃႈၼၼ်ႉ၊ ပေႃးဢမ်ႇမီးငိုၼ်းၵေႃႈ ဢမ်ႇမီးဢႃႈ။ တူဝ်ထီႉႁႃႈ တူဝ်ထီႉသီႇ တူဝ်ထီႉႁႃႈၼႆႉ ပဵၼ်ၽၢင်ႁၢင်ႈ တူဝ်ႁဝ်း ပဵၼ်ဢၸုၼ်းႁိုဝ် ပဵၼ်မဵတ်ႉတႃႇႁိုဝ် ပဵၼ်ၽၢင်ႁၢင်ႈႁဝ်းႁိုဝ်ၼႆ ပဵၼ်တူဝ်ႁဝ်းၵမ်းလဵဝ်ဢႃႈ။ တူဝ်ထီႉသီႇ တူဝ်ထီႉႁႃႈၼႆႉ ပဵၼ်တူဝ်ႁဝ်း။ သွင်တူဝ်ၼၼ်ႉ ပဵၼ်ႁိုဝ်ၵေႃႈ ပဵၼ်ၵူၼ်းၸိူင်ႉၼၼ်ၼႃႇ။ တူဝ်ထီႉသီႇ တူဝ်ထီႉႁႃႈၼႆႉ ပဵၼ်တူဝ်ႁဝ်းၵမ်းလဵဝ်။ ၵမ်းၼႆႉသမ်ႉ သီႇတူဝ်တၢင်းလင်ၼႆႉသမ်ႉ ပဵၼ်ၽၵ်းတူငိုၼ်းၼႃႇ။ ပေႃးႁဝ်းၵႂႃႇသိုဝ်ႉ ႁဝ်းလူဝ်ႇႁူႉတီႈပိပ်ႇပွင်ႇမၼ်းၼႃႇ။ ဢမ်ႇၸႂ်ႈဝႃႈ တူဝ်ငိုၼ်းယူႇၵႃႈလႂ်ၵေႃႈလႆႈၼႆ ဢမ်ႇၸႂ်ႈၼႃႇ၊ ဢမ်ႇၸႂ်ႈလႃးလႃး။ လူဝ်ႇလႆႈႁူႉတီႈဝၢင်းမၼ်းၼႃႇ၊ တီႈဝၢင်းမၼ်း။ ဝၢၼ်ၵႄႈ ၼမ်ႉမၢၵ်ႇသၢင်ႈ။ ပေႃးၶႂ်ႈၵိၼ်ၵေႃႈ သင်ႇမႃးၼႃႇ၊ ၶႃႈတေသူင်ႇပၼ်။ မိူင်းတႆးၵေႃႈ သူင်ႇလႆႈ၊ ပၢင်လူင်ၶႃႈသူင်ႇ၊ ပၢင်လူင်သူင်ႇ လၢႆးၶႃႈသူင်ႇ၊ တွင်ႇၵျီးၵေႃႈသူင်ႇၶႃႈ၊ တွင်ႇၵျီးၵေႃႈသူင်ႇ။ သူင်ႇငၢႆႈၶႃႈ။ မိူဝ်ႈလဵဝ်တႄႉ သူင်ႇငၢႆႈၶႃႈ။ ၼႂ်းမိူင်းတႆး သူင်ႇၶူဝ်းၵႂႃႇလႆႈ ဝဵင်းလႂ်ၵေႃႈ ငၢႆႈၶႃႈ။ ပေႃးဝႃႈမီးၽူင်းၶႃႈၼႃႇ၊ မီးၽူင်း ပေႃးၵႂႃႇႁွတ်ႈတီႈဝဵင်းၼၼ်ႉ ပိူၼ်ႈၵေႃႈထူဝ်းရသပ်းၼႃႇ၊ ပိူၼ်ႈၵေႃႈသိုပ်ႇၽူင်းၵႂႃႇ။ မီးၶူဝ်းသူင်ႇမႃးမိူင်းထႆး မႃးဢဝ်တီႈၵႃးလႄႈၼႆ ပိူၼ်ႈၵေႃႈမႃးဢဝ် ၼေႃႈ။ 062653561 ဢၼ်ၼႆႉၵေႃႈလီယူႇၶႃႈ။ 0635239748 ဢၼ်ၼႆႉၵေႃႈ ၸႂ်ႉလႅဝ်ၼႃႇ ၸႂ်ႉလႅဝ်။ ပီႈၼွင်ႉမိူင်းယႆၼႃႇ ပီႈၼွင်ႉမိူင်းယႆ လႃးၶႃးၶူဝ်းသွင်ႇ ၶူဝ်းသွင်ႇၼႆႉ ထၢမ်မႃးၼႂ်းၶေႃႈၵႂၢမ်းဢဝ်ၼႃႇ။ ပေႃးထၢမ်ၵႃႈၶၼ်ၶူဝ်းသွင်ႇၼႆႉ လူဝ်ႇလႆႈထၢမ်ၼႂ်းၶေႃႈၵႂၢမ်းဢႃႈ။ သႃႇထု သႃႇထုၶႃႈ ပေႃႈသြႃႇ သႃႇထုၶႃႈ။ 061 013 8929 ဢၼ်ၼႆႉ ႁႃမႂ်ႇၶႃႈ။ 096 339 5459 ဢၼ်ၼႆႉ ၸွင်ႇလီႁႃႉ လုင်းသြႃႇ။ လီၶႃႈ လုင်းသြႃႇ လီၶႃႈ လီၶႃႈ လုင်းသြႃႇ လုင်းသြႃႇ လီၶႃႈ လုင်းသြႃႇ လီၶႃႈ လုင်းသြႃႇ လီၶႃႈ။ 096 339 5459 ၼႃႇ။ ပေႃးထၢမ်ဝႃႈ ဢထိပ်ႉပႄႇ ပွင်ႇဝႃႈၸိူင်ႉႁိုဝ်ၼႆၼႃႇ။ 96 ၼႆႉ 96 ၼႆႉ ပဵၼ်ၵူၼ်းဝူၼ်ႉၵႂႃႇဝူၼ်ႉမႃးၼေႃႈ။ 96 ၼႆႉၼႃႇ ပဵၼ်ၵူၼ်းဝူၼ်ႉၵႂႃႇဝူၼ်ႉမႃး။ 63 ၼႆႉ တၢင်းႁၵ်ႉလီ ငိုၼ်းလီ။ ယဝ်ႉၵေႃႈ 33 ၼႆႉ ပဵၼ်ၵူၼ်းႁႅင်းယႂ်ႇၼႃႇ ႁႅင်းတူဝ်ၵႅၼ်ႇၶႅင် ပဵၼ်ၵူၼ်းၸႂ်ဝႆးၼႃႇ။ ၵမ်းၼႆႉ 39 ၼႆႉ ၵႆႉပွၵ်ႈထီႇ။ ၵမ်းၼႆႉ 95 59 ၼႆႉ ပဵၼ်ၵူၼ်းၵျိူၵ်ႈဝႆႈၽြႃးၼႃႇ ၵျိူၵ်ႈဝႆႈၽြႃး 95 ၼႆႉ ၵျိူၵ်ႈလူႇၵျိူၵ်ႈတၢၼ်း။ 54 45 ၼႆႉ ပဵၼ်ၵူၼ်းမီးပိင်ႇၺႃႇ။ 54 45 ၼႆႉ ပဵၼ်ၵူၼ်းမီးပိင်ႇၺႃႇ။ 59 95 ၼႆႉၵေႃႈ ပဵၼ်ၵူၼ်းၵျိူၵ်ႈႁႃမုၼ်ၸဝ်ႈ ၵျိူၵ်ႈဝႆႈၽြႃးၼႃႇ ၸိူင်ႉၼႆၶႃႈ။ ၼႆႉပဵၼ်ဢထိပ်ႉပႄႇၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈၶႃႈ။ 062 025 0350 ၸွင်ႇလီၶႃႈ။ ဢၼ်ၼႆႉ ဢမ်ႇလီၶႃႈ ဢမ်ႇလီၶႃႈ ႁႃမႂ်ႇၶႃႈ။ 062 2409 133 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၼႃႇ။ လုင်းသြႃႇတေႁေႃးၼႄ ၽိုင်ဢမ်ႇလႆႈႁေႃး ၼႆႉ ပိူၼ်ႈမီးၵျၢမ်းၼႆႉ ပေႃးၽႂ်ၶႂ်ႈလႆႈၵေႃႈ ၶၢႆပၼ်ၼၼ်ႉၼႆႉ တေသူင်ႇပၼ်ထိုင်တီႈၼႆႉ ၽႂ်ၶႂ်ႈလႆႈၵေႃႈလႆႈ ၵျၢမ်းမီးၼႆႉ ၼႆႉပဵၼ်ၵျၢမ်းမၼ်းၼႃႇ။ ၸႃႉဢၼ်တူဝ်လိၵ်ႈလႅင်လႅင်ၼႆႉ ယႃႇပေဢဝ်ၼႃႇ။ ၸႃႉဢၼ်တူဝ်လိၵ်ႈလႅင်လႅင်ၼႆႉ ယႃႇပေဢဝ်လႃးလႃးၼႆႉၼႃႇ။ ပေႃးၸႃႉတူဝ်လိၵ်ႈလႅင်ၼႆႉ ယႃႇပေဢဝ်လႃးလႃးၼႃႇ။ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၼႃႇ ပေႃးၸႃႉတူဝ်လိၵ်ႈလႅင်ၼႆႉၼႃႇ။ ၸႃႉဢၼ်တူဝ်လိၵ်ႈလႅင်ၼႆႉ ယႃႇပေၸႂ်ႉၼႆဝႃႇ။ 1221 ပိူၼ်ႈဢမ်ႇႁၵ်ႉၼႆဝႃႇ ပိူၼ်ႈဢမ်ႇႁၵ်ႉ။ 3773 ၺႃးၽေး၊ 1881 ၺႃးလႅၼ် ၺႃးပႅတ်ႉ၊ 6776 မူၺ်ႉလူင်၊ 2772 ၽၢၼ်ငိုၼ်း၊ သုၼ်ၼမ် ပဵၼ်ယေႃးၵႃႇ၊ 3113 ၺႃးၽေး။ ဢူဝ်ႈ မီးၵႃႈၼႆႉဢႃႈၼေႃႈ။ လႆႈထွမ်ႇၵေႃႈ ထုၵ်ႇၸႂ်ၶႃႈ ၶႃႈ မႂ်ႇသုင်ၶႃႈ။ 062 274 2869 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ပေႃးဝႃႈ 27 ၼႆႉ ၽၢၼ်ငိုၼ်းၼႆၶႃႈဝႃႈ၊ 27 ၼႆႉ ၽၢၼ်ငိုၼ်းၶႃႈ။ 092 666 83261 ဢၼ်ၼႆႉ ၸႂ်ႉလႅဝ်ၶႃႈ။ ယူႇၶျႅၼ်ႇဝီၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ 092 652 9962 ၼႃႇ။ ဢၼ်ၼႆႉၵေႃႈ ၸႂ်ႉလႅဝ်ၶႃႈ။ 099 883 54568 လႄႈ 097 875 29328 ၸႂ်ႉလႆႈတင်းသွင်ဢၼ်ၶႃႈ။ ၸႂ်ႉလႆႈတင်းသွင်ဢၼ်ၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၶူးသြႃႇၶႃႈ မႂ်ႇသုင်ၶႃႈ။ ယူႇတူၼ်ႈတီးၶႃႈ ယူႇတူၼ်ႈတီးၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ။ ၶႂ်ႈလႆႈၶႃႈဢေႃႈၼႃႇ၊ ၶႂ်ႈလႆႈၵေႃႈ သူင်ႇတီႈယူႇမႃးၼႃႇ တေသူင်ႇပၼ်ၼႃႇ။ ၼႆႉ လၢႆးတူၺ်းမၼ်း မီးၵျၢမ်းမၼ်းၶႃႈၼႆႉ။ ပေႃးၽႂ်ၶႂ်ႈလႆႈၼႆ တေသူင်ႇပၼ်ၶႃႈ။ ၽႂ်ၶႂ်ႈလႆႈၵေႃႈ သူင်ႇပၼ်ထိုင်တီႈၶႃႈၼႆႉ။ ၼႆႉပဵၼ်ၵျၢမ်းတူၺ်းၶႃႈၼႆႉ။ ပေႃးၽႂ်ၶႂ်ႈလႆႈၵေႃႈ သူင်ႇတီႈယူႇမႃးၼႃႇ တေသူင်ႇပႆသၼီးပၼ်ၶႃႈ။ ၵႃႈႁိုဝ်ၶႃႈၼႃႇ၊ ၵႃႈႁိုဝ်ၶႃႈ။ ၵႃႈသူင်ႇပႆသၼီးၵေႃႈ 50 ဝၢတ်ႇ၊ ၵႃႈၸေႈၼႆႉ 50 ၵေႃႈ 100 ၵေႃႈလႆႈၼႃႇ၊ 100 ၵေႃႈလႆႈ၊ 100 ၼႃႇ၊ 100၊ 100 ၼႆႉ သူင်ႇပၼ်ထိုင်တီႈၶႃႈ။ ပႃးၵႃႈသူင်ႇဢႃႉ၊ ၵႃႈသူင်ႇတေမွၵ်ႈ 50 ၵႃႈၼႃႇ၊ ၵႃႈသူင်ႇၼႆႉမွၵ်ႈ 50၊ 2 ဝၼ်းထိုင်ဢဝ်ၶႃႈ။ 0629287594 ၼႆႉၵေႃႈၸႂ်ႉလႆႈၶႃႈ။ 0619459344 ဢၼ်ၼႆႉၵေႃႈၸႂ်ႉလႆႈၶႃႈ။ 0660242297 ဢၼ်ၼႆႉႁႃမႂ်ႇၶႃႈ။ 100 ၼႆႉ တူၺ်းလႆႈတေႃႇၸူဝ်ႈသၢၵ်ႈဢႃႉၼႃႇ။ ၵျၢမ်းတူၺ်း ၵျၢမ်းတူၺ်းမၼ်း လၢႆးတူၺ်းမၼ်းၼႃႇ။ ပေႃးသိုဝ်ႉ 100 ၼႆႉ တူၺ်းလႆႈတေႃႇၸူဝ်ႈသၢၵ်ႈဢႃႉ။ ပေႃးၶႂ်ႈလႆႈ ပေႃးၶႂ်ႈလႆႈႁႂ်ႈၸေးၸေး ပေႃးၶႂ်ႈလႆႈႁႂ်ႈၸေးၸေးၼႆႉ 300၊ ပေႃး 300 ၼႆႉ လႆႈၸေးၸေးဢႃႉ။ ထႅင်ႈပပ်ႉၼၼ်ႉ မီးဢထိပ်ႉပႄႇ 1 ထိုင် 99 ၼႆႉ မီးၵူႈတူဝ်ၼၼ်ႉ။ ဢၼ်ၼၼ်ႉၶႃႈ ၵႃႈၶၼ်ၼမ် 200 ၼႃႇ။ ဢၼ်ၼၼ်ႉၸမ် 100 ပွင်ၵၼ်ပဵၼ် 300။ ပေႃး 300 တႄႉ လႆႈႁူႉၵူႈမဵဝ်းၼႃႇ။ 300 ၼႆႉ တူၺ်းလႆႈတေႃႇၸူဝ်ႈသၢၵ်ႈဢႃႉၼႃႇ။ 0804697763 ႁႃမႂ်ႇၶႃႈ။ 0618896902 ႁႃမႂ်ႇၶႃႈ။ ၼေႃႇလႅင်းၽႃႉ ဝဵင်းတူၼ်ႈတီး ႁႃမႂ်ႇၶႃႈ။ ၸဵပ်းယဝ်ႉ တွင်းဢမ်ႇမွင်းၶဝ်ထႅင်ႈ ဢၼ်ၼႆႉၵေႃႈ ႁႃမႂ်ႇၼႃႇ။ ၼုတ်ႉၼုတ်ႉ ၼႆႉၵေႃႈ ႁႃမႂ်ႇၶႃႈ။ ယဝ်ႉၵေႃႈ ၼေႃႇလႅင်းၼႆႉ မီးသွင်ဢၼ်ၼႆႉ ဢၼ် 0629287594 ဢၼ်ၼႆႉၸႂ်ႉလႄႈ 0618896902 ဢၼ်ၼႆႉ ပႅတ်ႈႁႂ်ႈၼႃႇ။ ဢဝ်ပႅတ်ႈၼိုင်ႈဢၼ် ဝႆႉၵိုတ်းၼိုင်ႈဢၼ် မီးသွင်ဢၼ်ၼႃႇ။ 0948878445 ဢၼ်ၼႆႉ ၶႅမ်ႉၸႃႉ ၶႅမ်ႉၸႃႉ ၵေႃႉၼႆႉ ၶႅမ်ႉၸႃႉ ၵေႃႉၼႆႉ ၼႆႉပဵၼ်သထေးလူင်ဢၼ်ၼႆႉ 0948878445 ဢၼ်ၼႆႉပဵၼ်သထေးလူင်ဢႃႈ။ ယူႇၼမ်ႉၶမ်းၶႃႈ။ ဢေႃႈ မႃးယူႇၼမ်ႉၶမ်းၵေႃႈထွမ်ႇၼေႃႈ။ ပီႈၼွင်ႉၼမ်ႉၶမ်း ႁႂ်ႈလူၺ်းလူၺ်းၼႃႇ၊ ႁႂ်ႈပဵၼ်သထေးလူင်ၼႃႇ။ ၵူႈၵေႃႉၵူႈၵူၼ်း ႁႂ်ႈပဵၼ်သထေးလူင်ၼၼ်ႉၼႃႇၼေႃႈ။ မိူဝ်ႈၼႆႉ ပၼ်ၵႃႇထႃႇမီးငိုၼ်းၼႃႇ၊ ပၼ်ၵႂႃႇဢဝ်လူး မိူဝ်ႈၵႆႈၼႆႉ ၵႃႇထႃႇမီးငိုၼ်း။ ၵူႈၵေႃႉၵူႈၵူၼ်းၼႃႇ ႁႂ်ႈ ၵႂၢမ်းထႆးၼႆႉဝႃႈ လူၺ်းလူၺ်းၼႆႉ ၸပ်းသူပ်းငၢႆႈၼႃႇၼႃႇ။ ပေႃးၵႂၢမ်းတႆးႁဝ်းၼႆႉဝႃႈႁိုဝ်ၼႆ ၵႂၢမ်းတႆးႁဝ်းဝႃႈ ႁႂ်ႈပဵၼ်ၵူၼ်းမၢၵ်ႈၵူၼ်းမီး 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 ၼႆဝႃႈ မၼ်းပွင်ႇဝႃႈၸိူင်ႉၼၼ်ၼႃႇ ၵႂၢမ်းတႆးႁဝ်း။ ပေႃးၵႂၢမ်းမၢၼ်ႈၵေႃႈဝႃႈ ႁႂ်ႈပဵၼ်သထေး ႁႂ်ႈပဵၼ်သထေး ၼႆ ဢမ်ႇၸႂ်ႈ။ ႁႂ်ႈပဵၼ်သထေး ၼႆၼႃႇ ပေႃးၵႂၢမ်းမၢၼ်ႈၼႃႇ သထေး ၼႆႉ ၵႂၢမ်းမၢၼ်ႈၼႃႇ သထေး ၼႃႇ သထေး ၼႆႉ ၵႂၢမ်းမၢၼ်ႈ။ ပေႃးၵႂၢမ်းတႆးၼႆႉဝႃႈ မၢၵ်ႈမီး ၼႃႇ ႁႂ်ႈပဵၼ်ၽူႈမၢၵ်ႈၵူၼ်းမီး ႁႂ်ႈပဵၼ်ၽူႈမၢၵ်ႈၵူၼ်းမီး ႁႂ်ႈပဵၼ်ၽူႈမၢၵ်ႈၵူၼ်းမီးၵၼ်ၼႃႇ ဝႃႈၼႆၼႃႇ။ ပေႃးဝႃႈ မၢၵ်ႈမီး မၢၵ်ႈမီးၼႆလႄႈ ၸူမ်းၼႃႇ ဢမ်ႇၸႂ်ႈ။ ပေႃးၵႃႇယၽိုင်ႈၼႆႉ တွင်းမၢၵ်ႈၼႆၼႃႇ မၢၵ်ႈၼႆ ပေႃးမၢၵ်ႈၼႆ ၼမ်ႉၸဵမ်ၼမ်ထူၼ်ႈၼႃႇ။ ပေႃးၵႃႇယတေႃႇၵေႃႈ တွင်းမၢၵ်ႈ ပေႃးမၢၵ်ႈၼႆလႄႈ လုၵ်ႈၼမ်ၼႃႇၼႃႇ။ ပေႃးၵႂႃႇၶုတ်းမႅင်းမၼ်းၼႆႉ မႅင်းမၼ်းၼႆႉ ၸွင်ႇမၢၵ်ႈၼႆ ဢလူဝ်း မၢၵ်ႈထူၼ်ႈၼေႃႈ ၼႆၵေႃႈ လႆႈၶႆႇၼမ်ၼႃႇၼႃႇ။ ပေႃးဝႃႈ မၢၵ်ႈၼႆႉ ပွင်ႇဝႃႈ မၢၵ်ႈမီးၼၼ်ႉၼႃႇ သထေးၼၼ်ႉၼႃႇ ဢၼ်လဵဝ်ၵၼ်ၼႃႇ။ ပေႃးဝႃႈ ၵႂၢမ်းထႆးၼႆႉ ပိူၼ်ႈဝႃႈ လူၺ်းလူၺ်း လူၺ်းလူၺ်း ၼႆဝႃႈ လူၺ်းလူၺ်း လူၺ်းလူၺ်း ၼႆ ၶေႃႈလဵဝ်ၵူၺ်း။ ပေႃးၵႂၢမ်းတႆးႁဝ်း တေလႆႈဝႃႈ ၽူႈမၢၵ်ႈၵူၼ်းမီး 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 ၼႆ။ 093 221 5618 ဢၼ်ၼႆႉ ႁႃမႂ်ႇ။ 0900 373 816 ဢၼ်ၼႆႉၵေႃႈ ၶႅမ်ႉမႃးၶႃႈ။ ၵမ်းၼႆႉ မိူဝ်ႈၵႆႈၼႆႉ တေလၢတ်ႈၼႄဝႃႈ ဢၼ် 094 88 78 445 ၼႆႉ ႁဵတ်းႁိုဝ်လႆႈပဵၼ်သထေးၼႃႇ ထွမ်ႇလႆႈလႄႈ။ 094 9449 ၼႆႉ ပဵၼ်ၵူၼ်းလႅတ်းၼႃႇ၊ 9449 ၼႆႉ ပဵၼ်ၵူၼ်းလႅတ်း။ ပေႃးၽူင်းပေႃႇမႃးမႂ်ႇၼႆႉ ပိူၼ်ႈပႆႇလႆႈၸႂ်ႉ မၼ်းၵေႃႈၸႂ်ႉဢွၼ်တၢင်းပိူၼ်ႈဢႃႈ၊ ပိူၼ်ႈပႆႇမေႃၸႂ်ႉ မၼ်းမေႃၸႂ်ႉဢွၼ်တၢင်းပိူၼ်ႈဢႃႈ။ ၵႃႈပဵၼ်ၶိူင်ႈၸႂ်ႉၾႆးၾႃႉတင်းသဵင်ႈၼႆႉ ၶဝ်မေႃၸႂ်ႉဢွၼ်တၢင်းပိူၼ်ႈမူတ်းမူတ်းဢႃႈ။ ၵူၼ်းၸႂ်ႉ ၵူၼ်းမီး 94 ၼႆႉ 94 ၼႆႉ ပၢႆးဝူၼ်ႉၶဝ်လႅတ်းၼႃႇ။ ၵႃႉၶၢႆၶူဝ်းၼွၵ်ႈမိူင်း ၵပ်းသိုပ်ႇၼွၵ်ႈမိူင်း ၸႂ်ႉၶူဝ်းၶွင်ဢၼ်လုၵ်ႉၼွၵ်ႈမိူင်းၶဝ်ႈမႃးၸိူဝ်းၼႆႉ 94 ၼႆႉ ၶဝ်လႅတ်းၼႃႇ ယွၼ်ႉၶဝ်လႅတ်းၼႃႇ။ ၵမ်းၼႆႉသမ်ႉ 88 ၼႆႉသမ်ႉ ပွင်ႇဝႃႈ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်ဝႃႈ။ 88 ၼႆႉၼႃႇ 8 ၼႆႉ ပေႃးတူဝ် 8 ၼႆႉ ပွင်ႇဝႃႈ ႁတ်းႁၢၼ်လႅတ်းသႅဝ်း ဢမ်ႇၵူဝ်ၽႂ်၊ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းႁတ်းႁၢၼ် ဢမ်ႇၵူဝ်ၽႂ်ဢႃႈ တူဝ် 8 ၼႆႉ။ မၼ်းသမ်ႉမီး 8 ပဵၼ်သၢမ်တူဝ်ၵေႃႈၼႆႉ 8 ယဝ်ႉၵေႃႈ 878 ထႅင်ႈၼႃႇ။ 878 ၼႆႉ ပေႃးဝႃႈမီး 78 ၼႆႉ ပဵၼ်ၵူၼ်းဢၵျၢမ်ႇယႂ်ႇဝႃႈ ဢၵျၢမ်ႇယႂ်ႇဝႃႈ။ ၵူၼ်းႁတ်းၵူၼ်းတႆးၼႆႉ ပိူၼ်ႈဝႃႈ ႁဵတ်းသင်ႁဵတ်းတႄႉတႄႉ ပေႃးၵိၼ်ဢမ်ႇပေႉလႆႈၶၢႆၼႆၼႃႇ၊ ႁဵတ်းသင်ႁဵတ်းၸေႃႉၸေႉ ၵိၼ်ဢမ်ႇပေႉ ၸႂ်ႉဢမ်ႇပေႃး ဝႃႈၼၼ်ၼႃႇ။ ႁဵတ်းသင်ႁဵတ်းတႄႉတႄႉ ၵိၼ်ဢမ်ႇပေႉပေႃးၶၢႆ၊ ပေႃးႁဵတ်းၼမ်ၼမ်ၼႆ ၵိၼ်သဵင်ႈလႄႈ လႆႈၶၢႆၵွၼ်ႇၼႃႇ။ ႁဵတ်းသင်ႁဵတ်းတႄႉတႄႉ လမ်ၼမ်ႉႁႂ်ႈထိုင်ပိုၼ်ႉသၢႆး တူၵ်းငရၢႆးႁႂ်ႈထိုင်ၵူၼ်ႈမေႃႈၼႃႇ။ ႁဵတ်းသင်ႁဵတ်းတႄႉတႄႉၼႃႇ ႁဵတ်းသင်ႁဵတ်းတႄႉတႄႉ ၼၼ်ႉၼႃႇ။ ပေႃးဝႃႈမီး 7887 ၼႆႉ ပိူၼ်ႈဝႃႈပဵၼ်ၵူၼ်းႁဵတ်းသင်ၵေႃႈ ဢၵျၢမ်ႇယႂ်ႇ တၢင်းဝူၼ်ႉယႂ်ႇ တၢင်းၸဵၼ်းၸႃးယႂ်ႇ တၢင်းႁဵတ်းၵေႃႈယႂ်ႇ ပၢႆးဝူၼ်ႉၵေႃႈယႂ်ႇ ထၢတ်ႈၸႂ်ၵေႃႈယႂ်ႇၼႃႇ။ ၶဝ်ၸိူဝ်းၼႆႉ ၶဝ်ပဵၼ်ၵူၼ်းၸႂ်ယႂ်ႇ ၸႂ်ထိုင်ၼႃႇ။ ၵႂၢမ်းထႆးပိူၼ်ႈဝႃႈၸႂ်ထိုင်။ ပေႃးဝႃႈ 7887 ၼႆႉ ၸႂ်ထိုင် ၸႂ်ယႂ်ႇ ၸႂ်ႁတ်း ၸႂ်ႁၢၼ် ၸႂ်ငၢၼ် ၸႂ်ထိုင် ထိုင်လႂ်ၵေႃႈထိုင်ၵၼ်ၼႃႇ ၼႆၼၼ်ႉၼႃႇ။ ထိုင်လႂ်ၵေႃႈထိုင်ဢႃႈ ၼႆႉ ၵႂၢမ်းတႆးႁဝ်းတေဝႃႈၼၼ်ၼၼ်ႉၵေႃႈၼေႃႈ။ ထိုင်လႂ်ၵေႃႈထိုင်ၼၼ်ႉၵႃႈ ၼႆၼၼ်ႉၼႃႇ။ 78 ၼႆႉ ပဵၼ်ၵူၼ်းၸႂ်ထိုင်ဢႃႈ။ တၢင်းႁဵတ်းၵေႃႈၵျႃႉ တၢင်းလၢတ်ႈၵေႃႈၵျႃႉ ပၢႆးဝူၼ်ႉၵေႃႈၵျႃႉ ၼႆၵႃႈ။ ၵျႃႉမိူၼ်ႁိုဝ်ဝႃႈ 7887 ၼႆႉ မိူၼ်ၼင်ႇၼမ်ႉသမုတ်ႉတရႃႇဝႃႈ မိူၼ်ၼင်ႇၼမ်ႉပၢင်ႇလၢႆႇဝႃႈ။ ၼမ်ႉပၢင်ႇလၢႆႇၼႆႉ ၵႂၢင်ႈၼႃႇ ၽႂ်ဢမ်ႇႁၼ်တီႈတိုၵ်းလႄႈၼႃႇ။ ၼမ်ႉပၢင်ႇလၢႆႇၼႆႉ ၵႂၢင်ႈ ဢမ်ႇႁၼ်တီႈတိုၵ်းၼႃႇ။ လုင်းသြႃႇၵႂႃႇလီၼမ်ႉပၢင်ႇလၢႆႇၼႆႉ လုင်းသြႃႇၵႂႃႇဝႆႈၼမ်ႉပၢင်ႇလၢႆႇ ပေႃးဝႆႈယဝ်ႉၵေႃႈ ၶိုၼ်းဝၵ်ႉၵိၼ်သၢမ်ၵမ်း ပေႃးၵႂႃႇႁွတ်ႈၼမ်ႉပၢင်ႇလၢႆႇၼႃႇ။ ဢႃးလူဝ်းလူဝ်း မၼ်းဢမ်ႇႁၼ်တီႈတိုၵ်းၶႃႈ။ တူၺ်းၵႂႃႇၼႆႉ ဢမ်ႇႁူႉ ဢမ်ႇႁၼ်တီႈတိုၵ်းဢႃႈ၊ ၽႂ်ၵေႃႈဢမ်ႇႁၼ်တီႈတိုၵ်းဢႃႈ ၼမ်ႉပၢင်ႇလၢႆႇၼႆႉၼႃႇ ၵႂၢင်ႈၼႃႇ။ ပိူၼ်ႈတႅၵ်ႈၸႂ်ၵူၼ်းၼႃႇ၊ ၵူၼ်းႁဝ်းၼႆႉ ပေႃးမီး 7887 ၼႆႉ ၸႂ်ၵႂၢင်ႈမိူၼ်ၼင်ႇၼမ်ႉပၢင်ႇလၢႆႇၼႆႉ။ ၸွင်ႇမေႃၵႂၢမ်းတႆးတႄႉ ဢမ်ႇႁူႉၼႆ ပေႃးသြႃႇလၢတ်ႈတေႃႇၼႆႉ ၸိုဝ်ႈဝႃႈ ဢွၼ်ႇ ဢွၼ်ႇၼႆဝႃႇ။ ၸိုဝ်ႈတႆးဢွၼ်ႇဢွၼ်ႇၼႆႉ တႆးၼႆႉမီးဢွၼ်ႇ တႆးၼႆႉမီးၸၢႆးလူင်။ ၽႂ်ယႃႇပေတၢင်ႇ ၸၢႆးဢွၼ်ႇၼႆႉ ယႃႇပေတၢင်ႇၼႃႇ။ ၸၢႆးၼွႆႉၼႆႉၵေႃႈ ယႃႇပေတၢင်ႇ၊ ၸၢႆးဢွၼ်ႇၼႆႉၵေႃႈ ယႃႇပေတၢင်ႇၼႃႇ။ တၢင်ႇဝႃႈ ၸၢႆးလူင်ၼႃႇ ၼၢင်းလူင်ၼႆၼႃႇ။ ႁဝ်းတေလႆႈပဵၼ်ၸဝ်ႈပဵၼ်ၶုၼ်၊ ႁဝ်းတေလႆႈပဵၼ်ပေႃႈလဵင်ႉပိူၼ်ႈ၊ ႁဝ်းတေလႆႈပဵၼ်မႄႈလဵင်ႉပိူၼ်ႈ၊ ႁဝ်းတေလႆႈမီးငိုၼ်းယႂ်ႇၶမ်းၼမ်ၼႃႇ၊ ပေႃးတၢင်ႇလုၵ်ႈ ပေႃးႁဝ်းမီးလုၵ်ႈမႃးၵေႃႈဝႃႈ ၼၢင်းလူင် ၸၢႆးလူင် ၼႆၼႃႇ။ လူင်ၼႆႉ ၵႂၢမ်းၶႄႇၼႆႉ ပွင်ႇဝႃႈ မင်းၵွၼ်းဝႃႈၼႃႇ။ လူင်ၼႆႉၼႃႇ ၵႂၢမ်းၶႄႇၶဝ် ပွင်ႇဝႃႈ မင်းၵွၼ်း။ မင်းၵွၼ်းၼႆႉ ၵႂၢမ်းတႆးဝႃႈႁိုဝ်ၼႆ ၵႂၢမ်းတႆးပွင်ႇဝႃႈ ၼၵႃးၼႆဝႃႈ။ ၼၵႃးၼႆႉ ပွင်ႇဝႃႈႁင်ၼႆ ၼၵႃးၼႆႉ ပဵၼ်ငူးယႂ်ႇ ပဵၼ်ငူးယႂ်ႇ။ ငူးၼႆႉယႂ်ႇၼႃႇ တူဝ်ငူးယႂ်ႇၼႃႇ။ ၼႂ်းဢပုမ်ႇၼႆႉ ပိူၼ်ႈဝႃႈ ငူးၼႆႉ ႁွပ်ႈ ဢဝ်တူဝ်ႁွပ်ႈလွႆၸဝ်ႈမိူင်းလႆႈဝႃႈၼႃႇ။ ၵူၺ်းၵႃႈ ႁဝ်းၵေႃႈယိၼ်းဢပုမ်ႇ ၵူၺ်းၵႃႈ ႁဝ်းၵေႃႈဢမ်ႇႁၼ်ၵေႃႈၼႃႇ။ ငူးၼႆႉ တူဝ်ယႂ်ႇမွၵ်ႈၵႃႈႁိုဝ်ၼႆ ဢဝ်တူဝ်ဝဵၼ်းလွႆၸဝ်ႈမိူင်း ပေႃးလႆႈပဵၼ်လၢႆႁွပ်ႈဢႃႈ။ တွင်းတူဝ်ယႂ်ႇႁႃႉၼႃႇ ဝူၼ်ႉလႆႈလႄႈ။ ပေႃးမၼ်းတူဝ်ယႂ်ႇၼႆႉ မၼ်းဝဵၼ်းလႆႈလွႆၸဝ်ႈမိူင်းၼႆႉၼႃႇ။ မၼ်းတူဝ်ယႂ်ႇၼၼ်ႉၼႃႇၵႃႈ ငူးၼႆႉၼႃႇ။ ငူးယႂ်ႇၼႆႉဝႃႈ မင်းၵွၼ်းၼႆႉ မင်းၵွၼ်းၼႆႉ ပွင်ႇဝႃႈ ငူးယႂ်ႇ။ ၵႂၢမ်းတႆးႁဝ်းဝႃႈႁင်ဢႃႈ ငူးလူင်ၼႆႉ ဢမ်ႇၸႂ်ႈ။ ပေႃးႁၼ်ငူးတူဝ်ယႂ်ႇၼႆႉ ငူးလူင် ငူးလူင်ၼႆႉၼႃႇ ငူးလူင်။ ပေႃးႁဝ်းတၢင်ႇၸိုဝ်ႈၼႆႉ ႁဝ်းလူဝ်ႇဝႃႈ ၸၢႆးလူင် ၼၢင်းလူင်ၼႆႉၼႃႇ။ တၢင်ႇယႂ်ႇယႂ်ႇ ၸၢႆးၼွႆႉ ၼၢင်းၼွႆႉ ယႃႇပေတၢင်ႇပဵၼ်ၶႃႈပိူၼ်ႈၼေႃႈ။ ပေႃးဝႃႈၼွႆႉၼႆႉ ၽႂ်ယႃႇပေတၢင်ႇ။ ပေႃးဝႃႈၸိုဝ်ႈၸၢႆးၼွႆႉ လႅၵ်ႈၵမ်းလဵဝ်၊ ပေႃးဝႃႈၸိုဝ်ႈၼၢင်းၼွႆႉ လႅၵ်ႈၵမ်းလဵဝ်ၼႃႇ။ ၼွႆႉၼႆႉ ယႃႇပေဢဝ်မႃးဝႆႉၼႂ်းၸိုဝ်ႈႁဝ်းႁဵတ်းဢႃႈ။ လူဝ်ႇလႆႈဝႃႈ ၸၢႆးလူင် ၼၢင်းလူင်ၼႆၼႃႇ။ မၢၼ်ႈၼႆႉ မွင်ႇၵီးၼႆဝႃႈ၊ မွင်ႇၵီးၼႆဝႃႈ၊ ၵီးလေးလုံးၼႆဝႃႈ မၢၼ်ႈၼႆႉၼႃႇ၊ ၵီးလေးလုံး။ ၵၵီး ၶၵီး လၵီး ၼၵီး ၶဝ်ၵျိူၵ်ႈၼႃႇ ၵီးၼႆႉ။ ၸင်ႇဝႃႈ ၶဝ်ပဵၼ်ၶုၼ်လူး မၢၼ်ႈၼႆႉ လၵ်းလႅမ်ၼႃႇ ပဵၼ်ၸဝ်ႈပဵၼ်ၶုၼ် ဢုပ်ႉၶျၢင်း ဢုပ်ႉယၢင်း ဢုပ်ႉမွၼ်း ဢုပ်ႉတႆး ဢုပ်ႉၶၢင် ဢလူဝ်း ဢုပ်ႉပဵၼ်လၢႆၽဝ်ႇ လၢႆၽဝ်ႇဢႃႈ။ ဢုပ်ႉပဵၼ်လၢႆမဵဝ်းဢႃႈ ဢုပ်ႉပိူၼ်ႈၼႆႉ ၶဝ်လၵ်းလႅမ်ၼႃႇ။ ၸိုဝ်ႈၶဝ်ၵေႃႈ တၢင်ႇယႂ်ႇတၢင်ႇလူင်ၼေႃႈၼႃႇ။ တႆးႁဝ်းၵေႃႈ လူဝ်ႇမေႃတၢင်ႇၸိုဝ်ႈယႂ်ႇယႂ်ႇ ၸၢႆးလူင် ၼၢင်းလူင်ၼႆၼႃႇ။ ၼႂ်းၵႃႈၼႃႈၼႆႉ တၢင်ႇၸိုဝ်ႈယႂ်ႇယႂ်ႇၼႃႇ ၸၢႆးလူင် ၼၢင်းလူင်ၼႆႉ။ လူင်ၼႆႉ ပွင်ႇဝႃႈ ၼၵႃးဝႃႈ ပေႃးဢဝ်ၵႂၢမ်းၶႄႇဝႃႈၼႆၼႃႇ လူင်ၼႆႉ ပွင်ႇဝႃႈ ၼၵႃးၼႃႇ။ တွင်ႈယၢမ်ႈႁၼ် မင်းသႃးၶႄႇၵွင်ႉႁႃႉ၊ မင်းသႃးၶႄႇၵွင်ႉၼႆႉ ၸိုဝ်ႈသဵင်လင်ၼႃႇ။ ၸိုဝ်ႈႁင်ၼႆႉ ၸိုဝ်ႈသိူဝ်လူင်ၼႆဝႃႈ၊ ၸိုဝ်ႈသိူဝ်လူင်ဢႃႈ။ သိူဝ်ၵေႃႈ ၵျၢမ်ႇၼႆႁႃႉ၊ သိူဝ်ၼႆႉ ပိူၼ်ႈၵူဝ်ဢႃႈ သိူဝ်ၼႆႉ။ လူင်ၼႆႉ ပဵၼ်ငူးယႂ်ႇဢႃႈၼႃႇ။ သိူဝ်လူင်ၼႆႉၵေႃႈ ပဵၼ်မၼ်းဢႃႈ၊ ငူးယႂ်ႇၼႆႉၵေႃႈ ပဵၼ်မၼ်းဢႃႈ။ ၶွင်တၢင်ႇၸိုဝ်ႈ မၼ်းတၢင်ႇမႃးလေႃးၵၼ်ၼႃႇ။ မၼ်းပဵၼ်သိူဝ်တင်းမင်းၵွၼ်းၼၼ်ႉၼႃႇ၊ သိူဝ်မင်းၵွၼ်းဢႃႈ။ သိူဝ်လူင်ၼႆဝႃႈ ၸိုဝ်ႈ သိူဝ်ၼႆႉၵေႃႈ ပေႃးဝႃႈၵၼ်ၼၼ်ႉ မီးသိူဝ်ၼႆ ၽႂ်ဢမ်ႇၶႂ်ႈၵႂႃႇဝႃႈ မၼ်းၵူဝ်ဢႃႈၼႃႇ။ မၼ်းၼမ်တၢင်ႇဝႃႈ သိူဝ်လူင်ၼႃႇ။ လူင်ၼႆႉ ပွင်ႇဝႃႈ ၼၵႃးၼၼ်ႉၼႃႇ။ ၼၵႃးၼႆႉၵေႃႈ ပေႃးဝႃႈ ၵၼ်ၼၼ်ႉ မီးငူးယႂ်ႇၼႆ ၽႂ်ဢမ်ႇၶႂ်ႈၵႂႃႇဝႃႈ မၼ်းၵူဝ်ငူးယႂ်ႇၼႆႉၼႃႇ။ ၼၼ်ႉမေႃတၢင်ႇၼႃႇ။ မၼ်းပဵၼ်မင်းသႃး ပဵၼ်မင်းသႃး လင်ၵျႃႉ သိူဝ်လူင်ၼႆႉ လင်ၵျႃႉ။ ၵႃႈတီႈမိူင်းတီႈၶႃႈယူႇၼႆႉၵေႃႈ မီးလၢၼ်ႉၶမ်းတၢင်ႇ လၢၼ်ႉသိူဝ်လူင်ၼႆႉၼႃႇ မီးပဵၼ်သထေး လၢၼ်ႉသိူဝ်လူင်ၼႆႉ မၼ်းတႅမ်ႈၸိုဝ်ႈၼႃႇ လၢၼ်ႉသိူဝ်လူင် ပဵၼ်လၢၼ်ႉၶမ်း။ တီႈမိူင်းၶႃႈယူႇၼႆႉၼႃႇ တီႈၼႆႈၼႆႉၼႃႇ တႄႇဝႃႈ တၢင်ႇၸိုဝ်ႈၼႆႉ လူဝ်ႇတၢင်ႇၶႅမ်ႉၶႅမ်ႉ တၢင်ႇယႂ်ႇယႂ်ႇ။ မိူဝ်ႈၵႆႈၼႆႉ ႁဝ်းႁေႃးၵႂႃႇႁွတ်ႈၵႃႈတီႈ ႁွတ်ႈၵႃႈၼႆႉ 0948878445 ၼႆႉၵႃႈ။ ၵႃႈၼႆႉ 445 ၼႆႉ ပဵၼ်ၵူၼ်းမီးပိၺ်ႇၺႃႇ မေႃလၢတ်ႈမေႃၸႃၼႃႇ။ ၵႃႈၼႆႉ ပေႃးၵႃႈၼႆႉၵႃႈ ဢၼ်ၼႆႉ လၢတ်ႈၼမ်မႃးၵႃႈၼႆႉၼႃႇ။ ၵႃႈၼႆႉ သိုပ်ႇၵႂႃႇထႅင်ႈ ပီႈၼွင်ႉဢၼ်ထၢမ်မႃးၵမ်းၼႆႉ 0661086628 ဢၼ်ၼႆႉ ႁႃမႂ်ႇၶႃႈ။ 0932215618 ဢၼ်ၼႆႉ ႁႃမႂ်ႇၶႃႈ။ 0900373816 ဢၼ်ၼႆႉ ႁႃမႂ်ႇၶႃႈ။ 0629377683 ႁႃမႂ်ႇၶႃႈ။ 0947545487 ဢၼ်ၼႆႉ ၸႂ်ႉလႆႈၶႃႈၼႃႈ။ 09695075939 ဢၼ်ၼႆႉ ႁႃမႂ်ႇၼႃႈ။ 0619375505 ဢၼ်ၼႆႉၵေႃႈ ႁႃမႂ်ႇၼႃႈ။ 096628389 65 ဢၼ်ၼႆႉ ၸႂ်ႉလႆႈၶႃႈ။ ပေႃႈသြႃႇ ၶႂ်ႈလႆႈ ၸဝ်ႈသီႇဝလီႇ ႁွႆႈၶေႃး လႄႈ မၢၵ်ႇၼပ်ႉ တင်းပိူဝ်းထူဝ်း လႆႈၶႃႈ လႆႈၶႃႈ သူင်ႇတီႈယူႇမႃးလႆႈ တေသူင်ႇပၼ်ၼႃႈ။ 095043778 ယဝ်ႉၵေႃႈ 87 ဢၼ်ၼႆႉ ႁႃမႂ်ႇၶႃႈ။ 094608 ယဝ်ႉၵေႃႈ 37 ႁႃမႂ်ႇၶႃႈ။ 094043817 ႁႃမႂ်ႇၶႃႈ။ 0652208390 ႁႃမႂ်ႇၶႃႈ။ 0940010216 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ႁေႃႈယဝ်ႉမူတ်းၶႃႈ။ 0629377683 ၼႃႈ ၼႆႉၵေႃႈ ႁႃမႂ်ႇၶႃႈ။ သဝၢတ်ႇတီႇၶႃႈ ဢႃႇၸၢၼ်ႇၼႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သဝၢတ်ႇတီႇၼႆႉ ပဵၼ်ၵႂၢမ်းထႆးၼႃႈ ၶဝ်ၵေႃႈဝႃႈ မႂ်ႇသုင်ၶႃႈ ၼႆဝႃႈ။ ဢႃႇၸၢၼ်ႇ ဢၼ်ဝႃႈၼၼ်ႉသမ်ႉ ပွင်ႇဝႃႈ သြႃႇ မႂ်ႇသုင်ၶႃႈ ၼႆၼၼ်ႉၼႃႈ ၼေႃႈ။ 0978957161 ၼႃႈ ၸႂ်ႉလႆႈၶႃႈ။ 094689338 ၼႆႉၼေႃႈ ၸႂ်ႉလႆႈၶႃႈ။ 0984269252 ၸႂ်ႉလႆႈၶႃႈ။ 0944702928 ႁႃမႂ်ႇၶႃႈ။ ၼႆ သူင်ႇ မႂ်ႇသုင်ၶႃႈ ၼႃႈ ႁႃမႂ်ႇၼႃႈ ႁႃမႂ်ႇ။ 0974244161 ဢၼ်ၼႆႉ ၸႂ်ႉလႆႈၶႃႈ။ 0841425759 ၸႂ်ႉလႆႈၶႃႈ။ 0946043817 ႁႃမႂ်ႇၶႃႈ။ ပေႃးဝႃႈ ၶႂ်ႈမေႃလၢတ်ႈမေႃၸႃ ပေႃးၼႆ လူဝ်ႇသိုဝ်ႉတူဝ်ၼပ်ႉ 5449 ၼႆႉၼႃႈ၊ 5449၊ 5449 ဢဝ်လူဝ်ႇလူဝ်ႇ ပေႃးလွင်ႈလၢတ်ႈၼႆႉတႄႉ ပေႃးတၼ်းၽႃႉၽႃႇၼႆႉ ၼႃႈ၊ ပေႃးၶႂ်ႈပဵၼ်ၵူၼ်းမေႃလၢတ်ႈမေႃၸႃ ၵေႃႉလႂ်ၵေႃႈလႆႈ၊ ၵူၼ်းယိင်းၵေႃႈလႆႈ ၵူၼ်းၸၢႆးၵေႃႈလႆႈ၊ ၵေႃႈသိုဝ်ႉမၢႆၽူင်း 5449 ၼႃႈ။ ပေႃးၵဝ်ႈသွင်တူဝ်ၼိုင်ႈ ၶႅၼ်းလီ၊ 54499 ၼႃႈ ၼိုင်ႈၶႅၼ်းလီ။ ႁဵတ်းသင်လႄႈမၼ်းလီ၊ မၼ်းမိူၼ်ၸိူင်ႉႁဝ်းမီးၵႃးၼၼ်ႉၼႃႈ၊ ၵႃးတႄႉ ပေႃးပဵၼ်ၵႃးၾူဝ်းဝိၼ်းၼႆႉ ႁႅင်းယႂ်ႇၼႃႈ။ ပေႃးၶိုၼ်ႈလွႆၵေႃႈ ပေႃးၶိုၼ်ႈၵႂႃႇၼႆၵေႃႈ လဵဝ်ဢႃႈ ၶႅၵ်ႇမႃး။ ဢေႃႈ ၶႃႈ မႂ်ႇသုင်ၶႃႈ။ ပေႃးၼၼ်ၵေႃႈ ပေႃႈမႄႈပီႈၼွင်ႉၶဝ်ၼႃႈ မီးပီႈၼွင်ႉမႃးႁႃၶႃႈ ၵႂႃႇႁပ်ႉၶႅၵ်ႇၵမ်း။ မႂ်ႇသုင်ၶႃႈၼေႃႈ။ ယွၼ်းသူး ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၸဝ်ႈ ၵူႈၸဝ်ႈ ၵူႈၵေႃႉၵူႈၵူၼ်းၶႃႈ၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။